မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 9 လိူၼ်ထူၼ်ႈ 4 ပီ 2026။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ ဢဵၼ်ႁႅင်းသိုၵ်းဢီႇရၢၼ်း ၼႂ်းဝၼ်းမိူဝ်ႈၼႆႉ ပဵၼ်ဝႆႉၸိူင်ႉႁိုဝ်။ ထႅင်ႈတွၼ်ႈၼိုင်ႈ ႁိူဝ်းတၢင်ႇၼမ်ႉမၼ်း ႁွတ်ႈထိုင်တီႈမိူင်းထႆးယဝ်ႉ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉ ဢွၼ်တၢင်းၶႃႈၼေႃႈ။ ယုမ်ႇယမ်ဝႃႈ လၢႆလၢႆၵေႃႉၵေႃႈ တေၶႂ်ႈႁူႉမိူၼ်ၵၼ်ၶႃႈၼေႃႈ ဝႃႈ သၢႆငၢႆငဝ်းလၢႆး တပ်ႉသိုၵ်းဢီႇရၢၼ်း ၽွင်းယၢမ်းမိူဝ်ႈလဵဝ်ၼႆႉ ပဵၼ်ဝႆႉၸိူင်ႉႁိုဝ် ၽွင်းၸွင်ႇၶဝ်တေၸၢင်ႈယွမ်းငၢႆႈငၢႆႈႁိုဝ်ၼႆၼေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ၽူႈႁူႉၶဝ်တႄႉၵေႃႈ ပၢႆးၼႄဝႆႉ ပဵၼ်တွၼ်ႈပဵၼ်တွၼ်ႈ ၸိူင်ႉၼႆၼႆဢေႃႈ။ တႃႇတေယွမ်းၼႆၼၼ်ႉတႄႉၵေႃႈ လႅပ်ႈတေဢမ်ႇငၢႆႈငၢႆႈ ႁဵတ်းၸိူင်ႉၼႆၶႃႈၼႃႇ။ ပဵၼ်သမ်ႉဝႃႈ တေထုၵ်ႇၺႃး ပိုတ်းတိုၵ်းႁၢဝ်ႈႁႅင်းတၢၼ်ႇႁိုဝ်ၵေႃႈယဝ်ႉၼႆၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ လွင်ႈၵႅၼ်ႇၶႅင်ႁႅင်းၵိုမ်း တပ်ႉသိုၵ်းဢီႇရၢၼ်း ၼႂ်းပီ 2026။ လႆႈႁူႉဝႃႈ ဢီႇရၢၼ်းၼႆႉ မီးဢဵၼ်ႁႅင်းသိုၵ်းယူႇမွၵ်ႈ 610,000 ၵေႃႉလႄႈ ဢဵၼ်ႁႅင်းသိုၵ်းၵႅမ်ထႅင်ႈ 350,000 ၵေႃႉၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း ၼႂ်းၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်းၶႃႈ။ ပဵၼ်သမ်ႉဝႃႈ တေထုၵ်ႇၺႃး ဢမေႇရိၵၢၼ်ႇ လႄႈတင်း ဢိတ်ႇသရေး ႁဵတ်းႁၢႆႉပႅတ်ႈ ပိုၼ်ႉတီႈယိုဝ်းၶိူင်ႈၵွင်ႈလူင်ၶဝ် 300 တီႈ။ ၵူၺ်းၵႃႈဝႃႈ ၸိူဝ်းၶဝ်ၼႆႉ ယင်းတိုၵ်ႉမီးၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်းထႅင်ႈ ပဵၼ်လၢႆလၢႆသႅၼ်း ႁူမ်ႈပႃးထိုင် ၶိူင်ႈၵွင်ႈလူင် ဢၼ်ၸၢင်ႈယိုဝ်းၵႆထိုင် 2000 ထိုင် 3000 ၵီႇလူဝ်ႇမႅတ်ႉၼႆၶႃႈဢေႃႈ။ ၼႆႉၵေႃႈ ၸၢင်ႈယိုဝ်းၵႂႃႇထိုင်လႆႈ တပ်ႉပၢင်သဝ်းဢမေႇရိၵၢၼ်ႇ တင်းမူတ်း ဢၼ်ယူႇဝႆႉတီႈပွတ်းဝၼ်းဢွၵ်ႇၵၢင်ၸိူဝ်းၼၼ်ႉၼႆဢေႃႈ။ ပေႃးယဝ်ႉၵေႃႈ လႆႈႁူႉဝႃႈ ၶဝ်မေႃႁဵတ်းတရူၼ်းၼႆၶႃႈ။ ဢီႇရၢၼ်းၶဝ်ၼႆႉ မီးလွင်ႈၶူင်သၢင်ႈပူၵ်းပွင် ႁဵတ်းဢွၵ်ႇတရူၼ်းၼႆၼေႃႈ ဢၼ်ပဵၼ်သႅၼ်း သႃႇႁဵတ်ႉ လႄႈတင်း မေႃႇႁႃႇၸိူဝ်ႇ လၢႆၸိူဝ်းၼႆႉၶႃႈ။ ၼႆႉၵေႃႈ တေလႆႈဝႃႈပဵၼ်တီႈယွမ်းႁပ်ႉ ၸၼ်ႉလူၵ်ႈလုမ်ႈၾႃႉၵေႃႈဝႃႈလႆႈ ႁဵတ်းၸိူင်ႉၼႆၶႃႈၼေႃႈ။ ဢၼ်ၶဝ်ႁဵတ်းဢွၵ်ႇတရူၼ်းဝႃႈသင်ဝႃႈ ႁဵတ်းၸိူင်ႉၼႆၼႃႇ။ ပေႃးယဝ်ႉၵေႃႈ မီးပႃးဢၼ်ပဵၼ် တရူၼ်းႁိူဝ်းမိၼ်ဢွၼ်ႇ တီႈမၼ်းမိၼ်ၵႂႃႇပဵၼ်ၽုင် မိၼ်ၵႂႃႇၸွမ်းၵၼ်ၼမ်ၼမ် ႁဵတ်းၸိူင်ႉၼႆ ပိူဝ်ႈတႃႇၸၢင်ႈၶဝ်ႈၵႂႃႇပိုၼ်ႉတီႈ ဢၼ်မီးဝႆႉၶိူင်ႈႁႄႉၵင်ႈၽေး တၢင်းၵၢင်ႁၢဝ် လႄႈၸိူဝ်းၼႆႉဢေႃႈ။ ၵမ်းၼႆႉ ႁဝ်းမႃးထွမ်ႇတူၺ်းထႅင်ႈ တွၼ်ႈထီႉသွင်ၶႃႈ။ သၢႆငၢႆငဝ်းလၢႆး ပၢင်တိုၵ်းပဵၼ်ႁိုဝ်ၽွင်ႈၼႆၼေႃႈ။ ဢီႇရၢၼ်းၼႆႉ ၶဝ်ႁူႉတူဝ်ၶဝ်ၶႃႈဢေႃႈဝႃႈ ပေႃးဝႃႈတေႃႇသူႈၵၼ်သိုဝ်ႈသိုဝ်ႈ လူၺ်ႈႁိူဝ်းမိၼ်တိုၵ်းဝႃႈ ႁိူဝ်းတိုၵ်းတၢင်းဢမေႇရိၵၢၼ်ႇတႄႉၵေႃႈ မၼ်းဢမ်ႇလႆႈ ႁဵတ်းၼႆၼႃႇ။ ယွၼ်ႉၵွပ်ႈပိူဝ်ႈဝႃႈ ႁိူဝ်းတိုၵ်းၶွင်ဢီႇရၢၼ်းၼၼ်ႉ ၸူမ်လူင်းၵႂႃႇ ၼႂ်းၼမ်ႉယဝ်ႉ 50 လမ်းၶႃႈ။ ၵွပ်ႈၼၼ်လႄႈ ၶဝ်ၵေႃႈၸႂ်ႉလွၵ်းလၢႆး တၢင်ႇၸိူဝ်ႉတၢင်ႇမဵဝ်း ဢၼ်ႁဵတ်းႁႂ်ႈဢမေႇရိၵၢၼ်ႇၼၼ်ႉ လႆႈႁူဝ်ၶႆႈၸွမ်းၼႆၶႃႈ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉၵေႃႈ ၸႂ်ႉၸုမ်းတူဝ်တႅၼ်းၶႃႈၼေႃႈ မိူၼ်ၸိူင်ႉၼင်ႇ ၸုမ်းယိပ်းၵွင်ႈၵၢင်ႇ ႁိတ်ႉပွၼ်ႇလေႃႇ ဢၼ်မီးဝႆႉယူႇတီႈလေႇပႃႇၼွၼ်ႇ၊ ၸုမ်းႁူႇတီႇ ဢၼ်မီးဝႆႉယူႇတီႈယေႇမႅၼ်ႇ လႄႈ ၸုမ်းယိပ်းၵွင်ႈၵၢင်ႇ ဢၼ်မီးဝႆႉယူႇတီႈဢီႇရၵ်ႉ သီႇရီႇယႃႇ လႄႈၸိူဝ်းၼႆႉၶႃႈၼေႃႈ ၵေႃႈပႆ ပိုတ်းတိုၵ်းၸွႆႈႁႃႉသင်ႁႃႉ လႄႈၸိူဝ်းၼႆႉ ႁဵတ်းၼႆဢေႃႈ။ ပေႃးယဝ်ႉၵေႃႈ မီးမႃးထႅင်ႈ ပၢင်တိုၵ်းသၢႆႇပႃႇၼႆၶႃႈ။ လႆႈႁူႉဝႃႈ ဢီႇရၢၼ်းၶဝ်ၼႆႉ မီးၼမ်ႉၵတ်ႉတၢင်းၶႅၼ်ႇ ၵဵဝ်ႇၵပ်းလူၺ်ႈလွင်ႈဢၼ်ၼႆႉပႃးၼႆၶႃႈၼေႃႈ။ သၢႆႇပႃႇၼႆႉၵေႃႈ မၼ်းၸၢင်ႈပိုတ်းတိုၵ်းယႃႉၶေႃႈမုၼ်း ၶူင်သၢင်ႈပိုၼ်ႉထၢၼ် လႄႈ သုၼ်ၶေႃႈမုၼ်း မိူင်းဢၼ်ယူႇတၢင်းပွတ်းတွၼ်ႈၸႄႈပုၼ်ႉ ၸိူဝ်းၼႆႉ ႁဵတ်းၼႆၶႃႈၼႃႇ။ ၵမ်းၼႆႉ ႁဝ်းမႃးတူၺ်းထႅင်ႈတွၼ်ႈၼိုင်ႈၵေႃႈ ပဵၼ်လွင်ႈပိၵ်ႉဝွင်ႇၵႅပ်ႈႁေႃႇမုတ်ႉၶႃႈ။ ၼႆႉၵေႃႈ တေလႆႈဝႃႈပဵၼ်ၽၢႆႇတၢႆ ဢၼ်လမ်ႇလွင်ႈဢၼ်ၼိုင်ႈၶွင်ဢီႇရၢၼ်းၶႃႈၼေႃႈ ဢၼ်ၸႂ်ႉမိပ်ႇႁႂ်ႈ ဢၼ်ၵေႃႈ ပၢႆးမၢၵ်ႈမီး လူၵ်ႈလုမ်ႈၾႃႉဝႃႈသင်ဝႃႈ ႁဵတ်းၸိူင်ႉၼႆၼႃႇ။ ယွၼ်ႉၵွပ်ႈပိူဝ်ႈၶဝ်ႁူႉဝႃႈ လူၵ်ႈလုမ်ႈၾႃႉၼႆႉ မၼ်းၶၢတ်ႇၼမ်ႉမၼ်းလႆ မၼ်းလူဝ်ႇၼမ်ႉမၼ်း ႁဵတ်းၸိူင်ႉၼႆ။ ၵွပ်ႈပိူဝ်ႈၼၼ်လႄႈ ၶဝ်ၵေႃႈဢဝ်ဝွင်ႇၵႅပ်ႈႁေႃႇမုတ်ႉၼႆႉၶႃႈ မႃးပဵၼ်ၶေႃႈတေႃႇလွင်း ၶေႃႈၼွင်ႇငိူၼ်ႈၶႆ တေလႆႈဝႃႈၸိူင်ႉၼႆၶႃႈယဝ်ႉၼေႃႈ။ ပိူဝ်ႈတႃႇမိပ်ႇႁႂ်ႈမိူင်းဢူၺ်းလီၶွင်ဢမေႇရိၵၢၼ်ႇၼႆႉၶႃႈ ပဵၼ်ၾၢႆႇတီႈမိပ်ႇဢီးႁႂ်ႈၸွမ်ၸိုင်ႈထရမ်ႉၼႆႉ ၵိုတ်းတိုၵ်းႁႂ်ႈၼႆၼေႃႈ။ သင်ၸိူဝ်ႉၼင်ႇဝႃႈ တိုၵ်းဢီႇရၢၼ်း ဢီႇရၢၼ်းၵေႃႈတေပိၵ်ႉဝွင်ႇၵႅပ်ႈႁေႃႇမုတ်ႉ ပေႃးဝႃႈပိၵ်ႉၼႆၵေႃႈ မၼ်းတိူဝ်ႉၶိူၵ်ႈပၢႆးမၢၵ်ႈမီး လၢႆလၢႆမိူင်း တိူဝ်ႉၶိူၵ်ႈၵူၼ်းတၢင်းလုမ်ႈၾႃႉ ႁဵတ်းၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးထႅင်ႈတွၼ်ႈထီႉသၢမ်ၶႃႈ။ ယွၼ်ႉၵွပ်ႈပိူဝ်ႈသင်လႄႈ ၶဝ်ထိုင်ဢမ်ႇယွမ်းငၢႆႈငၢႆႈၼႆၼေႃႈ။ တွၼ်ႈတႃႇလူင်ပွင်ၸိုင်ႈဢီႇရၢၼ်း လွင်ႈပိုတ်းတိုၵ်းၼႂ်းပွၵ်ႈၵမ်းၼႆႉ မၼ်းဢမ်ႇၸႂ်ႈလႄႈဝႃႈပဵၼ်လွင်ႈၵၢၼ်မိူင်းၵႃႈၼၼ်ႉၵူၺ်း၊ ၵူၺ်းၵႃႈမၼ်းပဵၼ်ၵၢၼ်ႁၵ်ႉသႃ ဢႃႇၼႃႇဢမ်ႇၼၢတ်ႈၼေႃႈ ပိူင်ၵၢၼ်ၽွင်းငမ်းၶွင်ၶဝ်။ သင်ၸိူဝ်ႉၼင်ႇဝႃႈ ၶဝ်ယွမ်းၵၢၼ်ႉၵႂႃႇ ဢမ်ႇၼၼ်ၵေႃႈ ယွမ်းထွႆ ပေႃးဝႃႈၼႆၸိုင်ၼႆ မၼ်းၵေႃႈတေၸၢင်ႈႁဵတ်းႁႂ်ႈ ဢႃႇၼႃႇဢမ်ႇၼၢတ်ႈၵၢၼ်ၽွင်းငမ်းၶဝ်ၼၼ်ႉ မၼ်းၸၢင်ႈယွမ်းၵႂႃႇ မၼ်းၸၢင်ႈယဝ်ႉၵႂႃႇ ႁဵတ်းၼၼ်ၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးတူၺ်းထႅင်ႈ ယိူင်းဢၢၼ်းယိူင်းမၢႆလူင်ၶဝ် သမ်ႉပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ လွင်ႈတီႈဢၼ်ၶဝ်ထုၵ်ႇၺႃးပိုတ်းတိုၵ်းၶႃႈၼေႃႈ ထုၵ်ႇၺႃးမိူင်းမႁႃႇဢမ်းၼၢတ်ႈၶဝ် မႃးပိုတ်းတိုၵ်းသႂ်ႇၶဝ်ဝႃႈ သင်ဝႃႈၸိူင်ႉၼႆၼႆႉၶႃႈ မၼ်းၵေႃႈယိင်ႈၶႅၼ်းႁဵတ်းႁႂ်ႈၶူၺ်းသူၼ်း ႁႂ်ႈၵူၼ်းဝၢၼ်ႈၵူၼ်းမိူင်းၼႆႉ ႁၵ်ႉၸိူဝ်ႉႁၵ်ႉၸၢတ်ႈမႃးၶႃႈ ယဝ်ႉၵေႃႈမႃးၸွႆႈၵၼ်ၸိူင်ႉၼႆၶႃႈၼႃႇ။ ပဵၼ်သမ်ႉဝႃႈ မိူဝ်ႈဢွၼ်ၼၼ်ႉၼႆႉ မၼ်းတေမီးၵူၼ်းဢွၵ်ႇမႃးၼႄၵၢင်ၸႂ်သၢၼ်ၶတ်းတေႃႇလူင်ပွင်ၸိုင်ႈဝႃႈ သင်ဝႃႈၸိူင်ႉၼႆၵေႃႈယဝ်ႉၼႆၶႃႈ။ ၵမ်းၼၼ်ႉလႄႈၵေႃႈ ႁဵတ်းႁႂ်ႈလူင်ပွင်ၸိုင်ႈဢီႇရၢၼ်ႇၼႆႉ ယင်းတိုၵ်ႉၶူၺ်းသူၼ်းႁွင်ႉဢဵၼ်ႁႅင်းၵူၼ်းလႆႈယူႇၼႆၼၼ်ႉဢေႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၶႃႈ လွင်ႈလူႉသုမ်းၽူႈၼမ်းၶႃႈ။ ၶၢဝ်ႇငၢဝ်းလွင်ႈၽူႈယႂ်ႇၵူၼ်းလူင် ၽူႈၼမ်းသုင်သုတ်းၶႃႈၼေႃႈ လႆႈလူႉသဵင်ႈသၢႆၸႂ်ၵႂႃႇ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 2 ပီ 2026 တီႈပူၼ်ႉမႃး တႅၼ်းတီႈမၼ်းတေလူမ်ႉၸူမ်ၵႂႃႇယဝ်ႉၼႆၶႃႈၼေႃႈ။ ၵူၺ်းၵႃႈဝႃႈ ဢမ်ႇလူမ်ႉၸူမ်ၵူၺ်းဢမ်ႇၵႃးၼႆ ၵေႃႈမီးမႃးထႅင်ႈ ၽူႈၼမ်းသုင်သုတ်းၵေႃႉမႂ်ႇ ပေႃးယဝ်ႉၵေႃႈ လႆႈႁၼ်တၢင်းၾၢႆႇဢီႇရၢၼ်ႇၶဝ်ၼႆႉ တေႃႇသူႈၼႆ တေႁၼ်လႆႈဝႃႈ တပ်ႉသိုၵ်းဢီႇရၢၼ်ႇၶဝ်ၼႆႉတႄႉ သူႈလိပ်းသူႈတၢႆ ဢၼ်ဝႃႈၼၼ်ႉယဝ်ႉၼႆၶႃႈၼေႃႈ။ ပိူဝ်ႈတႃႇတွပ်ႇၸႃးတွပ်ႇတႅၼ်းၶိုၼ်း လႄႈ ပိူဝ်ႈတႃႇႁၵ်ႉသႃၵုင်ႇသီႇၶႃႇသလီႇၼႃႈတႃ ဝၢၼ်ႈမိူင်းၶဝ်ၵႂႃႇၼႆၶႃႈ။ ဢေႃႈၶႃႈ ၼႆႉၵေႃႈတေလႆႈဝႃႈပဵၼ် သၢႆငၢႆငဝ်းလၢႆး ပွတ်းတွၼ်ႈတွၼ်ႈၼိုင်ႈ ၵဵဝ်ႇၵပ်းလွင်ႈတပ်ႉသိုၵ်းဢီႇရၢၼ်ႇဝႃႈၼႆၶႃႈဢေႃႈ။ ငဝ်းလၢႆးသမ်ႉ တေသိုပ်ႇပဵၼ်ႁိုဝ်ၵႂႃႇၼႆၶႃႈၼေႃႈ ႁဝ်းၶႃႈၵေႃႈ ပႂ်ႉတူၺ်းၵႂႃႇထႅင်ႈၼႆၶႃႈ။ ပေႃးဝႃႈႁဝ်းမႃးတူၺ်းၼႆ မိူၼ်ႁၢင်ႈတေၵိုတ်းၵေႃႈ သမ်ႉဢမ်ႇပႆႇၵိုတ်းၼႆၶႃႈၼေႃႈ။ လႆႈႁၼ်ၽူႈႁူႉၶဝ်မၢင်ၵေႃႉ ထတ်းသၢင်ဝႆႉတႄႉၵေႃႈ တႃႇတေၵိုတ်းတိုၵ်းတႄႉ လႅပ်ႈတေဢမ်ႇငၢႆႈယူႇ ယွၼ်ႉၵွပ်ႈပိူဝ်ႈဝႃႈ ၽႂ်ၵေႃႈ ၸိူင်ႉၼင်ႇဝႃႈၼၼ်ႉၶႃႈၼေႃႈ မၼ်းမီးၶေႃႈၼွင်ႉငိူၼ်ႈၶႆဝႃႈသင်ဝႃႈ ႁဵတ်းၸိူင်ႉၼႆၼႆၼႃႇ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ် ၽွင်ႈပၼ်တၢင်းႁၼ်ထိုင်မႃးလႆႈၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ႁိူဝ်းတၢင်ႇၼမ်ႉမၼ်း ထိုင်တီႈမိူင်းထႆးယဝ်ႉၶႃႈ။ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ပၢင်ႇၸၢၵ်ႇၶႃႈၼေႃႈ ၶွမ်ႇပၼီႇၼမ်ႉမၼ်းၶႃႈ ၵေႃႈလႆႈဢွၵ်ႇမႃး ပွင်ႇလႅင်းၼႄၼၼ်ႉၼႃႇၼေႃႈ ဝႃႈႁိူဝ်းတေႃႉသူင်ႇၼမ်ႉမၼ်းလိပ်း ဢၼ်လုၵ်ႉတီႈပွတ်းဝၼ်းဢွၵ်ႇၵၢင်ၼၼ်ႉ မႃးထိုင်တီႈတႃႈႁိူဝ်း ႁူင်းၵၢၼ်ထွင်ၼမ်ႉမၼ်းပၢင်ႇၸၢၵ်ႇ ဢၼ်မီးဝႆႉယူႇတီႈသီႇရႃႇၶျႃး ၸႄႈတွၼ်ႈၶျူၼ်းပူႇရီႇယဝ်ႉ မႃးထိုင်မိူဝ်ႈၵၢင်ၶိုၼ်းဝၼ်းထီႉ 7 တီႈပူၼ်ႉမႃးၼႆႉၼႆဢေႃႈ။ ၶွမ်ႇပၼီႇပၢင်ႇၸၢၵ်ႇ ၶေႃႇပေႃႇရႄးသျိၼ်း ၸမ်ၵၢတ်ႇၶႃႈ လၢတ်ႈဝႃႈ ႁိူဝ်းတၢင်ႇၼမ်ႉမၼ်းလိပ်း ဢၼ်လုၵ်ႉတီႈပွတ်းဝၼ်းဢွၵ်ႇၵၢင်ၼႆႉ ထိုင်တီႈတႃႈႁိူဝ်းထွင်ၼမ်ႉမၼ်းပၢင်ႇၸၢၵ်ႇယဝ်ႉ ၼင်ႇလွတ်ႈၽေးလွတ်ႈလၢၼ်ႇၼႆဢေႃႈ။ မိူဝ်ႈလဵဝ်တႄႉၵေႃႈ တေၶပ်းၶိုင်ထွင်ၼမ်ႉမၼ်းၵႂႃႇသေၵေႃႈ တေဢဝ်ၼမ်ႉမၼ်းၼႆႉ သူင်ႇၸူးပၼ် ပီႈၼွင်ႉႁဝ်းၶဝ် လႆႈၸႂ်ႉလႆႈႁၢင်ႈၵၼ်ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ သူင်ႇၵႂႃႇတီႈပမ်ႉ ႁၢင်ႈဝႃႈႁဵတ်းၼႆၵေႃႈ ႁႂ်ႈမီးၼမ်ႉမၼ်း ပၼ်တွၼ်ႈတႃႇပီႈၼွင်ႉၸိူဝ်းဢၼ်မႃးထႅမ်ၼမ်ႉမၼ်း ဝႃႈသင်ဝႃႈၸိူင်ႉၼႆယဝ်ႉၼႆဢေႃႈ။ လႆႈႁူႉဝႃႈ ၼမ်ႉမၼ်းလိပ်း ဢၼ်လုၵ်ႉမႃးတီႈပွတ်းဝၼ်းဢွၵ်ႇၵၢင် ပွၵ်ႈၵမ်းၼႆႉၼႆၶႃႈၼႃႇ မီးယူႇမွၵ်ႈ 700,000 ပႃႇရႄႇၼႆၶႃႈဢေႃႈ။ တွၼ်ႈတႃႇလွင်ႈတေႃႉသူင်ႇၼမ်ႉမၼ်းလိပ်း ၼႆႉတႄႉၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉ ပိူၼ်ႈၵေႃႈတေပၵ်းတႃပႂ်ႉတူၺ်းထႅင်ႈၼၼ်ႉၶႃႈၼႃႇၼေႃႈ ဝႃႈၸွင်ႇမၼ်းတေၸၢင်ႈမီးမႃးထႅင်ႈ ႁိူဝ်းတၢင်ႇလမ်းတၢင်ႇလမ်းႁႃႉၼႆ သၢႆငၢႆငဝ်းလၢႆး တၢင်းပွတ်းဝၼ်းဢွၵ်ႇၵၢင်ၵေႃႈ ၸိူင်ႉၼင်ႇတီႈႁဝ်းၶႃႈႁူႉၵၼ်ၼႆၶႃႈၼေႃႈ မၼ်းၵေႃႈမီးလွင်ႈလႅၵ်ႈလၢႆႈ ၶႂ်ႈဝႃႈလၢႆးၸူဝ်ႈမူင်းယူဝ်းယူဝ်းၼႆၼႃႇ။ လႆႈႁူႉဝႃႈ မိူဝ်ႈလဵဝ် ၶွမ်ႇပၼီႇပၢင်ႇၸၢၵ်ႇၼႆႉ မီးဝႆႉၼမ်ႉမၼ်းလိပ်း တႃႇၸၢင်ႈဢဝ်မႃးႁဵတ်းပဵၼ်ၼမ်ႉမၼ်းၸၢၵ်ႈ ႁႄႉၵေႃႈၸႂ်ႉတိုဝ်းၼႆႉ ၸၢင်ႈၸႂ်ႉတိုဝ်းလႆႈႁိုင်မွၵ်ႈ 2 လိူၼ် လႆႈၸိူဝ်းၼႆႉၼႆၶႃႈဢေႃႈ။ ၼႆႉၵေႃႈတေလႆႈဝႃႈပဵၼ်ၶၢဝ်ႇငၢဝ်းလီဢွၼ်ႇ ပွတ်းဢွၼ်ႇတွၼ်ႈၼိုင်ႈၼႆၶႃႈၼႃႇ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈ ႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။